ပိူၼ်ႈဝႃႈ ပေႃးၶႂ်ႈၵိၼ်ၼိူဝ်ႉၽၢၼ်း ႁႂ်ႈၵႂႃႇႁႃၼိူဝ်လွႆ၊ ပေႃးသူၶႂ်ႈၵိၼ်ႁွႆ ႁႂ်ႈမႃးႁႃႁဝ်းၼႃႇ။ ဢမ်ႇမီးလေႃႇ ငိုၼ်းၶမ်း မီးႁႂ်ႈသူၵွတ်ႇပဵၼ်ၵမ်းပဵၼ်ၵမ်းၵူၺ်းဢေႃႈ ပီႈဢိူၺ်း။ ၸဵပ်း ၸဵပ်း။ What the fuck? သူ သူ တီႈၼႆႈပဵၼ်တီႈလႂ်ဢႃႈ။ ၵွပ်ႈပိူဝ်ႈသူ ႁၼ်ၼႃႈသူယဝ်ႉ လူင်တၢင်ႇ ပေႃးၶိုၼ်ႈဢမ်ႇလႆႈ ႁႃတၢင်းဢွၵ်ႇၵေႃႈဢမ်ႇႁၼ်။ ထၢမ်ၼွင်ႉမႃးဝႃႈ ၵႂႃႇႁဵတ်းၼူမ်းသဵင်ႈၵႃႈႁိုဝ်လႃႇၼႆၼေႃႈ။ ဢမ်ႇလႆႈၵႂႃႇႁဵတ်းၶႃႈ။ ဢမ်ႇလႆႈပဵၼ်ၼူမ်းဢၼ်တူႉဢၼ်ပေႃမၼ်းၶႃႈၼေႃႈ။ ယဝ်ႉၵေႃႈ ဢမ်ႇလႆႈၵႂႃႇႁဵတ်းၶႃႈၼႃႇ။ ယဝ်ႉၵေႃႈ ထၢမ်မႃးၸိူင်ႉၼႆၼႆႉ ၶႂ်ႈၵႂႃႇႁဵတ်းၶႃႈ။ ပေႃးဝႃႈၶႂ်ႈဢဝ်ၼွင်ႉၵႂႃႇႁဵတ်း သူင်ႇမႃးငိုၼ်းၶႃႈ လႄႈၵႂႃႇႁဵတ်းၵူၺ်းၶႃႈၼေႃႈ။ ဢမ်ႇယၢပ်ႇၶႃႈ။ ၵႃႈၼၼ်ႉၵူၺ်း။ ถ้าพี่จะให้หนูเป็นเด็กดี หนูยอมกลืนก็ได้ แต่มีข้อแม้ ห้ามเสร็จเร็วนะคะ หนูจะเป็นเด็กดีให้ သူတေႁႂ်ႈႁဵတ်းၸိူင်ႉႁိုဝ်ထႅင်ႈ ႁႂ်ႈသူယွမ်းႁပ်ႉ မိူဝ်းပဵၼ်လုၵ်ႈပႂ်ႉမႄႈသူ။ ဢဝ်ဝႆႉ။ ၼိုင်ႈ သွင် ဢိူဝ်ႈ တူဝ်လႂ် ဢိူဝ်ႈ တူဝ်လႂ် ဢိူဝ်ႈ တူဝ်လႂ် ဢိူဝ်ႈ မႃးထႅင်ႈ မႃးထႅင်ႈ မႃးထႅင်ႈၵမ်း မႃး။ ၼႄႈၼႄႈ တေလၢတ်ႈၼႄၼႃႈ။ ပေႃးမႃးၸဵပ်းၵၼ်တင်းႁဝ်းဢႃႈ တူဝ်ပဵၼ်ၵူၼ်းၵႆႉလၢတ်ႈၼႃႈ။ ပေႃးဢမ်ႇပဵၼ်ၵူၼ်းၵႆႉလၢတ်ႈ ႁဝ်းဢမ်ႇဢဝ်။ လဝ်ႈတၢၼ်ႇႁိုဝ် လူၺ်းတၢၼ်ႇႁိုဝ်ၵေႃႈယဝ်ႉ ဢမ်ႇဢဝ်လူး ဢမ်ႇၵႆႉလၢတ်ႈၼႃႈ။ ပေႃးၵႆႉလၢတ်ႈတႄႉ ၼႃႈတႃမိူၼ်ႁိုဝ်ၵေႃႈဢဝ်ဢႃႈ၊ ယူႇၵႆတၢၼ်ႇႁိုဝ်ၵေႃႈဢဝ်။ ပေႃးၵႆႉလၢတ်ႈတႄႉ แบบว่า ถ้าอยู่สายกันယဝ်ႉ ယဵၼ်ၸိပ်းတႄႉ ႁဝ်းဢမ်ႇဢဝ်ၼႃႈ၊ ဢိုတ်းဢတ်းၼႃႈၵူၺ်း။ ႁဝ်းၶျွပ်ႈၵူၼ်းၵႆႉလၢတ်ႈဝႃႈ။ ถ้ามันถามว่า သူပဵၼ်ဢီသင် ဝႃႈၵႃႈၼႃႈ သူပဵၼ်ၶွင်ႁဝ်း ပဵၼ်ၶွင်ႁဝ်းၵေႃႉလဵဝ် ၸၢင်ႈၶဝ်ႈၸႂ်။ ၼႃႈလၢဝ်ဢႃႈ မႃးၵေႃႈၼၼ်ႉ ထၢမ်မႃးဝႃႈ ၼႃႈမႄႈလႄႇပူႇ လၢတ်ႈၵဝ်ၸိူင်ႉၼႆ ၼႃႈမႄႈလႄႇပူႇ ဢီႈသင်ဢႃႈ။ ဢမ်ႇပွင်ႇၸႂ်။ ၼႃႈမႄႈလႄႇပူႇဢႃႈ။ ဢမ်ႇပွင်ႇၸႂ်ၼႆဢႃႈ။ ဢီႈသင်ၵေႃႈဝႃႈ ၵဝ်ထၢမ်ဝႃႈ ၼႃႈမႄႈလႄႇပူႇၼႆႉ မၼ်းပွင်ႇဢီႈသင်။ သိုဝ်ႈတီႈဢမ်ႇပွင်ႇၸႂ်ၼႆ။ ဢီႈသင်ဝႃႈ ၼႃႈမႄႈလႄႇပူႇဢႃႈ။ မၼ်းပွင်ႇဝႃႈ ဢမ်ႇပွင်ႇၸႂ်ၼႆဢႃႈ။ ဢေႃႈ ဢေႃႈ ၼေႃႈ။ ဢၼ်ႁဝ်းၶႂ်ႈယၢၵ်ႇၼႆႉ သႂ်ႇၵွင်ႇၼိုင်ႈဢၼ် လုၵ်ႈၸိၼ်ႉသွင်ဢၼ် လႆႈဝႃႈ။